မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၶႃႈ ၼႂ်းဝၼ်းထီႉ 2 9 လိူၼ် 2025 ၼႆႉၶႃႈဢေႃႈ။ ထုၵ်ႇၵၼ်ၼႆႉ ၼႂ်းဝၼ်းဢင်းၵၢၼ်းၼႆႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇ ၶႃႈႁၢပ်ႇၵၢၼ်သိုၵ်းမၢၼ်ႈ တေၶဝ်ႈၵႂႃႇၼင်ႈလုမ်းပၼ် ၵၢၼ်ၽွင်းငမ်း ၶိုၼ်းၼႂ်းဝဵင်းသႅၼ်ဝီၼႆႉၶႃႈဢေႃႈ။ ဢေႃႈၶႃႈ သိုၵ်းမၢၼ်ႈယိုတ်းမိူင်း ၶိတ်းသင်ႇႁႂ်ႈၶႃႈႁၢပ်ႇၵၢၼ် ၼႂ်းႁွင်ႈၵၢၼ်လူင်ပွင်ၸိုင်ႈ လၢႆလၢႆႁွင်ႈၵၢၼ် ႁႂ်ႈၶဝ်ႈၵႂႃႇ ပိုတ်ႇလုမ်းပၼ်ၵၢၼ်ၽွင်းငမ်း ၶိုၼ်းၼႂ်းဝဵင်းသႅၼ်ဝီ ဢၼ်မီးၸုမ်းသိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉၸူဝ်ႈၶၢဝ်း ၼႂ်းမိူင်းတႆးပွတ်းႁွင်ႇၼႆၶႃႈဢေႃႈ။ တႃႇၵုမ်းၵမ်ဢဝ်လႆႈၶိုၼ်းဝဵင်းသႅၼ်ဝီၼၼ်ႉ မိူင်းၶႄႇ ယူႇၵၢင်ႁဵတ်း ၶဵဝ်ပၼ်သေ ၸပ်းပၢင်ဢုပ်ႇဢူဝ်း ႁႂ်ႈသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ငူပ်ႉငီႉၵၼ်မႃး လၢႆပွၵ်ႈလၢႆၶမ်းသေတႃႉ ဢမ်ႇဢွင်ႇမၢၼ်မႃး တႄႉတႄႉ။ တီႈလိူၼ်ၸၼ်ႇဝႃႇႁၼ်ႉ တေႃႇထိုင်မိူဝ်ႈၼႆႉ ဝၼ်းထီႉ 2 9 လိူၼ် 2025 ၼႆႉ ၸွမ်းၼင်ႇပိုၼ်ႉတီႈ မီးၶၢဝ်ႇလိုဝ်းၵၼ်ဝႃႈ သိုၵ်းၵူဝ်းၵၢင်ႉ တေလႆႈထွႆဢွၵ်ႇပၼ်ၶိုၼ်းသိုၵ်းမၢၼ်ႈယဝ်ႉ ဝႃႈၼႆ။ ၼၢင်းယိင်း ၵူၼ်းပိုၼ်ႉတီႈဝဵင်းသႅၼ်ဝီ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝူင်ႈပူၼ်ႉမႃးၼႆႉ ႁဝ်းၶႃႈၵႂႃႇႁဵတ်းမၢႆၾၢင်တီႈလႃႈသဵဝ်ႈ ၶဝ်ဝႃႈ ပေႃးလိူၼ်သဵင်ႈၼႆႉ ႁဝ်းတေမိူဝ်းပၵ်းလုမ်းၶိုၼ်းတီႈဝဵင်းသႅၼ်ဝီ ဝႃႈၼႆၶႃႈဢေႃႈ။ ယႃႇမႃးႁဵတ်းတီႈလႃႈသဵဝ်ႈၸႅင်ႈယဝ်ႉ ဝႃႈၼႆၶႃႈ။ ၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈဝဵင်းသႅၼ်ဝီ ၵႃႈၼၼ်ႉတႄႉ လိုဝ်းၵၼ်ဝႆႉဝႃႈ ပေႃးထိုင်မႃးဝၼ်းထီႉ 19 9 လိူၼ် 2025 ၼႆႉ ၶႃႈႁၢပ်ႇၵၢၼ်သိုၵ်းမၢၼ်ႈ တေၶဝ်ႈမႃးပၵ်းလုမ်းၶိုၼ်း လွင်ႈၼႆႉ ယိုၼ်ယၼ်လႆႈယဝ်ႉၼႆ ၸၢႆးၼုမ်ႇ ဢႃႇယု 30 ပီပၢႆ ၵူၼ်းဝဵင်းသႅၼ်ဝီ လၢတ်ႈၼႄတီႈၽူႈတွႆႇႁွၵ်ႈ ၼင်ႇၼႆၶႃႈယဝ်ႉ။ လွင်ႈၸုမ်းၶဝ်တေၶဝ်ႈမႃးၶိုၼ်းၼၼ်ႉ ၼႄႉၼွၼ်းယဝ်ႉၶႃႈ။ ၵူၺ်းၵႃႈ ႁွင်ႈၵၢၼ်လႂ် တေၶဝ်ႈမႃးဢွၼ်တၢင်းတႄႉၵေႃႈ ပႆႇလႆႈႁူႉတွင်း။ သိုၵ်းၵူဝ်းၵၢင်ႉၶဝ် တေထွႆဢွၵ်ႇႁႃႉ ဢမ်ႇၼၼ်ၵေႃႈ ၶဝ်တေႁူမ်ႈၵၼ်ၵုမ်းၵၼ်ၵႂႃႇႁႃႉ တေႁဵတ်းလၢႆးလႂ်ၼႆ ပႆႇလႆႈႁူႉတႅတ်ႈတေႃး။ လိၵ်ႈၸီႉသင်ႇတီႈၸုမ်းသိုၵ်းမၢၼ်ႈတႄႉ ၸိူဝ်းပဵၼ်ၶႃႈႁၢပ်ႇၵၢၼ်ၶဝ် လႆႈႁပ်ႉဝႆႉယဝ်ႉၼႆ ၵူၼ်းၼႂ်းလုမ်းၶဝ် လၢတ်ႈၶဝ်ႈမႃးၼင်ႇၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 14 8 လိူၼ် 2025 ၼၼ်ႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ႁူမ်ႈဢုပ်ႇၵၼ်တီႈႁူင်းႁႅမ်း ၸၢင်ႉသွင်တူဝ် ၼႂ်းၵၢင်ဝဵင်းလူင်လႃႈသဵဝ်ႈ ၵဵဝ်ႇလူၺ်ႈလွင်ႈၵၢၼ်ၽွင်းငမ်းဝဵင်းသႅၼ်ဝီၼႆႉ ၶေႃႈႁၼ်ထိုင်တင်းသွင်ၽၢႆႇ ဢမ်ႇမႅၼ်ႈၵၼ်လႄႈ တီႈပၢင်ၵုမ်ၼၼ်ႉ ဢမ်ႇလႆႈၶေႃႈတူၵ်းလူင်းသင်ဢွၵ်ႇမႃး ဝႃႈၼႆၶႃႈဢေႃႈ။ ဝဵင်းသႅၼ်ဝီၼႆႉ လမ်ႇလွင်ႈတႃႇသဵၼ်ႈတၢင်းၵၢၼ်ၵႃႉၶၢႆ ၸိုင်ႈမိူင်း မိူင်းမၢၼ်ႈ မိူင်းၶႄႇ ယၢမ်းလဵဝ် သိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇ ၵူတ်ႇထတ်း တႃႇၵဵပ်းၶွၼ်ႇဝႆႉ ၸွမ်းသဵၼ်ႈတၢင်းလူင်ဝဵင်းသႅၼ်ဝီ မူႇၸေႊ သႅၼ်ဝီ ဝဵင်းၼမ်ႉၽႃႉ သိၼ်းသူၺ်ႇႁေႃႇ တႃႇႁူၵ်းဢွင်ႈတီႈသေ ပၼ်ႇၵၢၼ်ၽွင်းငမ်းဝႆႉ ဝႃႈၼႆၶႃႈဢေႃႈ။ ယၢမ်းလဵဝ် မီးၶၢဝ်ႇလိုဝ်းဝႃႈ ႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇၼၼ်ႉ ယူႇသေတႃႉ ၼႂ်းဝဵင်းသႅၼ်ဝီတႄႉ ၽၢႆႇသိုၵ်းၵူဝ်းၵၢင်ႉၶဝ် တိုၵ်ႉယူႇသဝ်း တုင်ႉၼိုင်ၵႂႃႇမႃးဝႆႉမိူၼ်ၵဝ်ႇၵူၺ်း ဢမ်ႇမီးလွင်ႈလၵ်းလၢႆးသင် ဝႃႈၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇဝႆႉ ၸိုဝ်ႈဝဵင်း ၸိူဝ်းတေလႆႈ ႁဵတ်းပၢင်လိူၵ်ႈတင်ႈၼၼ်ႉ ပႃးဝဵင်းသႅၼ်ဝီဝဵင်းၼိုင်ႈ လိူဝ်ၼၼ်ႉ ပဵၼ်ဝႆႉဝဵင်းဢၼ်မီးတၢင်းၵၢၼ်ၽွင်းငမ်းသိုၵ်းတႃႇ 63 ဝဵင်းထႅင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶႃႈ တင်းမူတ်းတင်းသဵင်ႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။